ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်မႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SAI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၸမ်တေထိုင် ဝၼ်းသၢင်းၵႅၼ်ႇယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးတၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈတၵ်ႉတိူၼ်ထိုင် ပီႈၼွင်ႉၶဝ် ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ လွင်ႈမိုဝ်းထိုဝ်ၼႆႉၶႃႈၼေႃႈ ၾူၼ်းမိုဝ်းထိုဝ်ၶႃႈၼၼ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸမ်ၶၢဝ်းသၢင်းၵႅၼ်ႇမႃးၼႆႉၶႃႈၼေႃႈ ႁဝ်းၶႃႈ တေလႆႈၽင်းသတိၼႆႉၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆႉၶႃႈၼေႃႈ ၾူၼ်းႁဝ်းၶႃႈ ၵႂႃႇတူၵ်းၼမ်ႉတူၵ်းၼႂ်း ဢမ်ႇၼၼ်ၵေႃႈ ထုၵ်ႇၼမ်ႉႁူတ်းသႂ်ႇၸိူင်ႉၼႆၶႃႈၼေႃႈ ႁဝ်းၵေႃႈတေ လူႉသုမ်းၼႆႉၶႃႈၼေႃႈ။ တေမီးၵၢၼ် လွင်ႈလူႉသုမ်းၼႆႉၶႃႈၼေႃႈ ၼႂ်းၶၢဝ်းတၢင်းသၢင်းၵႅၼ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ် ၾူၼ်းမိုဝ်းထိုဝ်ၸိူင်ႉႁိုဝ်ၵေႃႈယဝ်ႉၼႆႉၶႃႈၼေႃႈ ပဵၼ်ငိုၼ်းပဵၼ်တွင်းတင်းမူတ်းၼႆႉၶႃႈၼေႃႈ။ ပေႃးႁဝ်းၶႃႈၵႂႃႇသိုဝ်ႉၼႆႉၶႃႈၼေႃႈ မၼ်းၵေႃႈတေၵၢၵ်ႈၼႆႉၶႃႈၼေႃႈ။ မဵဝ်းဢမ်ႇတၢၼ်ႇလီၵဵင်ႈၼႆႉ ႁဝ်းၶႃႈၵေႃႈတေဢမ်ႇလႆႈၵဵင်ႈငိုၼ်းၼၼ်ႉၶႃႈၼေႃႈ။ ပေႃးႁဝ်းၶႃႈၽင်းသတိၼႂ်း ၸူဝ်ႈၵႃႈၶၢဝ်းသၢင်းၵႅၼ်ႇၼႆႉၶႃႈၼေႃႈ ပေႃးႁဝ်းၶႃႈလဵၼ်ႈၼမ်ႉၼႆႉၶႃႈၼေႃႈ။ ဢေႃႈၶႃႈ မီးၶေႃႈၾၢင်ႉၸိူင်ႉႁိုဝ်လၢႆလၢႆၼႆႉၶႃႈၼေႃႈ ၶႃႈတေမႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇၶႃႈႁဝ်း ဝူၼ်ႉလႆႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵႂႃႇလဵၼ်ႈၼမ်ႉသၢင်းၵႅၼ်ႇၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ၵူႈပီၵူႈပီၼႆႉၶႃႈၼႃႇ ပေႃးဝႃႈပဵၼ်ၶၢဝ်းသၢင်းၵႅၼ်ႇၼႆႉၶႃႈၼေႃႈ လၢၼ်ႉသွမ်ႈ လၢၼ်ႉမေးၾူၼ်းၸိူဝ်းၼႆႉၼႆႉၶႃႈၼေႃႈ ၵၢၼ်ယုင်ႈၵူႈလၢၼ်ႉၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ၵူၼ်းတူၵ်းၼမ်ႉၼႆႉၼမ်ၼႃႇၼႆႉၶႃႈၼေႃႈ ၵူၼ်းတူၵ်းၼမ်ႉၸႂ်ႈၼႆႉၶႃႈၼေႃႈ ၾူၼ်းတူၵ်းၼမ်ႉၼႆႉၶႃႈၼေႃႈ ဢမ်ႇၼၼ်ၵေႃႈ တူၼ်ႈပိူၼ်ႈဢဝ်ၼမ်ႉသၢတ်ႇမႃးၼႆႉၶႃႈၼေႃႈ ၸိူဝ်းၼႆႉၼႆႉၶႃႈၼေႃႈ ၵေႃႈတေမီးတင်းၼမ်တင်းလၢႆၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆႉၶႃႈၼေႃႈ ၵေႃႈထုၵ်ႇလီၾၢင်ႉသတိယႂ်ႇၼမ်ၼမ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်လၢႆလၢႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ၾူၼ်းႁဝ်းၶႃႈတူၵ်းၼမ်ႉမႃးၼႆႉၶႃႈၼေႃႈ ၼင်ႇႁိုဝ်မၼ်းပေႃးတေဢမ်ႇလူႉဢမ်ႇလႅဝ်ၼၼ်ႉၼႆႉၶႃႈၼေႃႈ ပေႃးဝႃႈတူၵ်းၼမ်ႉၼၼ်ႉၵေႃႈ ၼမ်ႉၶဝ်ႈၼႆႉၶႃႈၼေႃႈ ၵမ်ႈၽွင်ႈၵေႃႈဝႃႈသႂ်ႇသွင်းၵၼ်ၼမ်ႉၼႆႉၶႃႈၼေႃႈ သွင်းၸိူင်ႉၼႆၶႃႈၼေႃႈ သွင်းၸိူင်ႉၼႆၶႃႈ။ ပေႃးၶၢဝ်းသၢင်းၵႅၼ်ႇၼႆႉ ပီႈၼွင်ႉၶဝ်ၵေႃႈတေႁႃသွင်းသႂ်ႇၵၼ်ယူႇၼႆႉၶႃႈၼေႃႈ။ ၵူၺ်းၵႃႈမၢင်ၵေႃႉၵေႃႈဢမ်ႇလွတ်ႈၼႆႉၶႃႈၼေႃႈ ယွၼ်ႉပိူဝ်ႈမၢင်ပွၵ်ႈၼႆႉ ၼမ်ႉၶဝ်ႈမႃးၶိုင်ႈထူင်မၼ်းၼႆႉၶႃႈၼေႃႈ ယွၼ်ႉပိူဝ်ႈဢမ်ႇတၼ်းတူၺ်းၼႆႉၶႃႈၼေႃႈ ထိုင်သႂ်ႇထူင်သေတႃႉၵေႃႈၼႆႉၶႃႈၼေႃႈ ပီႈၼွင်ႉၶဝ်ထုၵ်ႇလီ ၾၢင်ႉသတိသေတူၺ်းၸွမ်းၼႆႉၶႃႈၼေႃႈ။ မၢင်ပွၵ်ႈမၼ်းၸိုမ်းၶဝ်ႈမႃးၼႂ်းမၼ်းၼႆႉၶႃႈၼေႃႈ မၢင်ပွၵ်ႈပေႃးဝႃႈၶဝ်ႈမႃးဢိတ်းဢိတ်းၼႆႉ ႁဝ်းၶႃႈၵေႃႈ ႁႃတီႈဢၼ်ဢမ်ႇမီးၼမ်ႉသေဢဝ်ဢွၵ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈၼမ်ႉၶဝ်ႈမႃးဢိတ်းၼိုင်ႈၼႆႉၵေႃႈ မၼ်းၵေႃႈတေၶဝ်ႈၵႂႃႇတၢင်းႁူး တၢင်းတီႈၶျၢတ်ႉမၼ်း တီႈသွင်ႇၾႆးမၼ်း ၼၼ်ႉၵေႃႈတီႈတၢင်း သပီႇၵႃႇၼႆႉၶႃႈၼေႃႈ တၢင်း သွင်ႇပွၵ်ႉလမ်းၽူင်းမၼ်းတၢင်းၼိူဝ်ၼၼ်ႉၼႆႉၶႃႈၼေႃႈ မၼ်းၵေႃႈတေႁဵတ်းႁႂ်ႈလူႉလႅဝ်လႆႈမိူၼ်ၵၼ်ၼႆႉၶႃႈၼေႃႈ။ မၼ်းမီး တီႈၶဝ်ႈမၼ်းတင်းၼမ်တင်းလၢႆၼႆႉၶႃႈၼေႃႈ။ ပေႃးမီးႁူးဢွၼ်ႇဢိတ်းၵေႃႈ ၼမ်ႉၼႆႉမၼ်းၶဝ်ႈ လႆႈၵူႈတီႈၼႆႉၶႃႈၼေႃႈ။ ဢေႃႈၶႃႈ ထိုင်သႂ်ႇသွင်းသႂ်ႇထူင်သေၵၼ်ၼမ်ႉၼႆႉၵေႃႈ ႁဝ်းၶႃႈတေ လႆႈၾၢင်ႉသတိသေတူၺ်းပႃးၼႆႉၶႃႈၼေႃႈ။ ၶႃႈ သင်ၸိူဝ်ႉဝႃႈႁဵတ်းၸိူင်ႉႁိုဝ်လႄႈ ၵေႃႈယဝ်ႉၼႆႉၶႃႈၼေႃႈ မၢင်ပွၵ်ႈၼႆႉၵေႃႈ မၼ်းၵေႃႈတေ ၸၢင်ႈပဵၼ်လႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈၼမ်ႉၶဝ်ႈၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ ၼမ်ႉ တူၵ်းၼႂ်းၼမ်ႉ ဢမ်ႇၼၼ်ၵေႃႈ ၼမ်ႉၶဝ်ႈၼႆႉၶႃႈၼေႃႈ ႁဝ်းၶႃႈဢမ်ႇထုၵ်ႇလီ ၶတ်းၸႂ်သေ ပိုတ်ႇၶိူင်ႈႁဝ်းၶႃႈၼၼ်ႉၼႆႉၶႃႈၼေႃႈ တေဢမ်ႇလႆႈပိုတ်ႇလႃးလႃးၼႆႉၶႃႈၼေႃႈ တေလႆႈ ဢၼ်ထီႉၼိုင်ႈၼႆႉတေၶႃႈ ႁဝ်းၶႃႈတေလႆႈ တင်ႈသတိလီလီၵွၼ်ႇၼႆႉၶႃႈၼေႃႈ။ ဢဝ် ၾူၼ်းတူၵ်းၼမ်ႉၼႆႉၶႃႈၼေႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ တေလႆႈဝူၼ်ႉၵမ်းၼိုင်ႈၵွၼ်ႇၼႆႉၶႃႈၼေႃႈ။ ႁဝ်းၶႃႈ ဢွၼ်တၢင်းသုတ်းၼႆႉၶႃႈၼေႃႈ ယႃႇပေၵႂႃႇတဵၵ်းသေ ပိုတ်ႇၶိူင်ႈ ၶတ်းၸႂ်ပိုတ်ႇၶိူင်ႈလႃးလႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈၶိူင်ႈႁဝ်းၶႃႈတူၵ်းၼမ်ႉၼႆႉၶႃႈၼေႃႈ ယႃႇပေတဵၵ်းပုမ်ႇၼႆႉၶႃႈၼေႃႈ။ ပိုတ်ႇၶိူင်ႈပုမ်ႇသၢႆႉပုမ်ႇၶႂႃ ဢမ်ႇၼၼ်ၵေႃႈတီႈတၢင်း တီႈပုမ်ႇဢီႈသင်ၵေႃႈယဝ်ႉၼႆႉၶႃႈၼေႃႈ ယႃႇပေၵႂႃႇတဵၵ်းလႃးလႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈတေပဵၼ်ၵၢၼ်သင်ႇၵၢၼ်ႁႂ်ႈမၼ်းပိုတ်ႇၶိူင်ႈ ဢမ်ႇၼၼ်ၵေႃႈႁဵတ်းႁႂ်ႈၾႆး ၼႂ်းၶိူင်ႈၼၼ်ႉမၼ်းတေ လႅၼ်ႈထိုင်ၵူႈတီႈၼႆႉၶႃႈၼေႃႈ။ ယွၼ်ႉပိူဝ်ႈတီႈဢၼ်မီးၼမ်ႉၼၼ်ႉ မၼ်းတေႁဵတ်းႁႂ်ႈၶိူင်ႈႁဝ်းၶႃႈၼၼ်ႉ သျွတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေႁဵတ်းႁႂ်ႈၶိူင်ႈႁဝ်းၶႃႈၼၼ်ႉလူႉလႅဝ် တၢၼ်ႇလီမေးလႆႈၵေႃႈ ဢၢပ်ႈတေဢမ်ႇမေးလႆႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈသင်ၸိူဝ်ႉဝႃႈ ႁဝ်းပဵၼ်ၾူၼ်းတီႈဢၼ်ဢဝ် မၢၵ်ႇထၢၼ်ႇမၼ်းဢွၵ်ႇလႆႈၼၼ်ႉၼႆႉၵေႃႈ ၶတ်းၸႂ်ဢဝ်မၢၵ်ႇထၢၼ်ႇမၼ်းဢွၵ်ႇဝႆးဝႆးၼႆႉၶႃႈၼေႃႈ။ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်ၾူၼ်းတီႈပိုတ်ႇၽႃလင်လႆႈၼၼ်ႉၼႆႉၶႃႈၼေႃႈ ပေႃးဝႃႈပီႈၼွင်ႉၶဝ်တူၵ်းၼမ်ႉမႃးၼႆႉၵေႃႈ ဢဝ်တတ်းၾႆးမၼ်းၵမ်းလဵဝ်ၼႆႉၶႃႈၼေႃႈ။ တတ်းၾႆးမၼ်းၼႆႉၶႃႈ။ ပေႃးဝႃႈတတ်းၾႆးမၼ်းယဝ်ႉၼႆႉၶႃႈၼေႃႈ ပီႈၼွင်ႉၶဝ်ၵေႃႈ ယႃႇပေၵႂႃႇသႂ်ႇသေ ယႃႇပေၵႂႃႇၶတ်းၸႂ်သွင်ႇၾႆးမၼ်းလႃးလႃးၼႆႉၶႃႈၼေႃႈ။ ၵမ်ႈၽွင်ႈၼႆႉ ႁၼ်ဝႃႈမၼ်းတိုၵ်ႉၸႂ်ႉလႆႈယူႇ ၼႃႈၸေႃးၼႃႈမၼ်းတိုၵ်ႉဢွၵ်ႇယူႇၼႆႉၶႃႈၼေႃႈ။ တီႈတႄႉ ပေႃးႁၼ်မဵတ်ႉၼမ်ႉတဵမ်ယူႇတၢင်းၼႃႈၼႆႉ တင်းတိုၵ်ႉၶတ်းၸႂ်သေ ပိုတ်ႇသေၸႂ်ႉၶိူင်ႈယူႇၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ဢမ်ႇလွတ်ႈလႃးလႃးၼႆႉၶႃႈၼေႃႈ။ ဢမ်ႇလပ်းမိူဝ်ႈလဵဝ်ၼႆႉၵေႃႈ ၶိူင်ႈဢမ်ႇတၢႆမိူဝ်ႈလဵဝ်ၵေႃႈ ပေႃး ထႅင်ႈမွၵ်ႈ ၶိုင်ႈၸူဝ်ႈမူင်း 10 မိၼိတ်ႉ ၼႆၶႃႈၼေႃႈ။ ၶိုင်ႈၸူဝ်ႈမူင်း ၸူဝ်ႈမူင်း ၸိူဝ်းၼႆႉ ပေႃးမၼ်းၶၢမ်ႇလႆႈ မၼ်းႁပ်ႉဢမ်ႇလႆႈယဝ်ႉ ၼႆၶႃႈၼေႃႈ မၼ်းၵေႃႈတေႁဵတ်းႁႂ်ႈၶိူင်ႈမၼ်းၶျွတ်ႉၵမ်းသိုဝ်ႈ ၼႆၶႃႈၼေႃႈ။ ဢၼ်လီတီႈသုတ်းၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈ တတ်းၾႆးမၼ်းၵမ်းလဵဝ် ၼႆၶႃႈၼေႃႈ။ ပေႃးဢၼ်ပဵၼ်ၾူၼ်းတီႈဢၼ်ဢဝ်ၽႃလင် ပိုတ်ႇၽႃလင်မၼ်းလႆႈၸိူင်ႉၼႆ ၼႆၶႃႈၼေႃႈ ၵေႃႈဢဝ်မၢၵ်ႇထၢၼ်ႇမၼ်းဢွၵ်ႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၾူၼ်းတီႈ ဢမ်ႇဢဝ်မၢၵ်ႇထၢၼ်ႇမၼ်းဢွၵ်ႇလႆႈၼၼ်ႉ ၼႆၶႃႈၼေႃႈ ပဵၼ်ၾူၼ်းတီႈဢၼ်မႃးမႂ်ႇမၢင်မဵဝ်းၼႆႉ တေပိုတ်ႇႁင်းၵူၺ်းဢမ်ႇလႆႈ ၼႆၶႃႈ။ မၢင်ဢၼ်ၵေႃႈ တေပိုတ်ႇလႆႈယူႇ ၼႆၶႃႈၼေႃႈ။ ငၢင်ႉႁဵတ်းၼႆသေ ပိုတ်ႇဢွၵ်ႇၵႂႃႇၸွမ်းၶွပ်ႇၼႆၵေႃႈလႆႈ ၼႆၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ်တေလႆႈတႅင်းႁူးသိမ်းမၼ်းၼႆႉဢွၵ်ႇၵွၼ်ႇ ၼႆၶႃႈၼေႃႈ။ တႅင်းတီႈသိမ်းၵၢတ်ႉၼႆႉဢွၵ်ႇၵွၼ်ႇ ၼႆၶႃႈၼေႃႈ။ တႅင်းသေ ဢဝ်သိမ်းဢွၵ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ပိုတ်ႇလႆႈ ၼႆၶႃႈၼေႃႈ။ မၢင်ဢၼ်ၵေႃႈ တေမီး တေလႆႈပဝ်ႇ ႁႂ်ႈမီးၶိူင်ႈပဝ်ႇ ၼႆၶႃႈၼေႃႈ။ ပဝ်ႇႁႂ်ႈမၼ်းမႆႈသေယဝ်ႉၼႆ ႁႂ်ႈယၢင်ၵေႃႇတီႈဢၼ်ပိူၼ်ႈတႃးဝႆႉၼၼ်ႉ ဢွၼ်ႇသေ ၸင်ႇၵွႆႈပိုတ်ႇၽႃလင်မၼ်းဢွၵ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၼႆၶႃႈၼေႃႈ ၵေႃႈတေမီးၶႆႇၶူင်း မီးၼွတ်ႉ ၼႆၶႃႈၼေႃႈ။ မီးၼွတ်ႉ မီးသႄႈမၼ်း သႂ်ႇဝႆႉတၢင်းလင်မၼ်းၼႆႉ သွင်တူဝ် ၼႆၶႃႈၼေႃႈ။ ပီႈၼွင်ႉၶဝ်တေလႆႈဢဝ်သႄႈမၼ်းဢွၵ်ႇသွင်တူဝ်ၵွၼ်ႇ ယဝ်ႉၵေႃႈ ပိုတ်ႇၽႃလင်မၼ်း ယဝ်ႉၵေႃႈ ၵႂႃႇတတ်းၾႆးမၼ်းဢွၵ်ႇတီႈႁူဝ်မၢၵ်ႇထၢၼ်ႇမၼ်း ၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ ၾႆးမၼ်းၵေႃႈတေတတ်းၵႂႃႇယဝ်ႉ တေဢမ်ႇမီးၵၢၼ်ၾႆးၶျွတ်ႉလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇတတ်းၾႆးမၼ်းလႆႈၼႆၵေႃႈ ယႃႇပေၵႂႃႇၶတ်းၸႂ်သေ ပိုတ်ႇၶိူင်ႈမၼ်းလႃးလႃး ၼႆၶႃႈၼေႃႈ။ ယႃႇပေၵႂႃႇတဵၵ်းပုမ်ႇဢၼ်လႂ်သေဢမ်ႇဝႃႈ ၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေၵႂႃႇသွင်ႇၾႆး ၼႆၶႃႈၼေႃႈ။ ယႃႇပေၵႂႃႇသွင်ႇၾႆးတီႈႁိူၼ်း ၼႆၶႃႈၼေႃႈ ဝႃႈ မၼ်းလီယူႇယဝ်ႉ ၼႆၶႃႈၼေႃႈ။ တူၵ်းၼမ်ႉမႃး တင်းတီႈႁဝ်းႁူႉၶႃႈၼေႃႈ ဝႃႈမၼ်းတူၵ်းၼမ်ႉမႃး ၼႆၶႃႈၼေႃႈ။ ႁဝ်းၶႃႈဢမ်ႇထုၵ်ႇလီၵႂႃႇသဵပ်ႇ မၼ်းတူၵ်းၼမ်ႉသေ ၶိူင်ႈမၼ်းလပ်းၵႂႃႇ ၼႆၶႃႈ ပိုတ်ႇဢမ်ႇလႆႈ ၼႆၶႃႈၼေႃႈ။ ႁဝ်းၵေႃႈ ယႃႇပေမႃးထိုင်ႁိူၼ်းယဝ်ႉ ယႃႇပေၵႂႃႇဢဝ်ပလၵ်ႉၾႆးၸိူင်ႉၼႆ သဵပ်ႇသေဢိတ်း ၼႆၶႃႈၼေႃႈ။ ဢမ်ႇထုၵ်ႇလီသဵပ်ႇ ၼႆၶႃႈၼေႃႈ။ မိူၼ်ၸိူင်ႉၶႃႈဝႃႈၼၼ်ႉၶႃႈၼေႃႈ။ ဢဝ်မၢၵ်ႇထၢၼ်ႇမၼ်းဢွၵ်ႇသေ တတ်းၾႆးမၼ်း ၼႆၶႃႈၼေႃႈ။ ပေႃးပဵၼ်ၶိူင်ႈတီႈဢၼ်ပိုတ်ႇၽႃလင်မၼ်းလႆႈ ၼႆၶႃႈ။ သင်ၸိူဝ်ႉ ပဵၼ်တီႈဢၼ်ဢဝ်ၽႃလင်မၼ်းဢမ်ႇလႆႈ ၼႆၶႃႈ ၵေႃႈပီႈၼွင်ႉၶဝ် ထုၵ်ႇလီၵႂႃႇတီႈသုၼ် ၼႆၶႃႈၼေႃႈ။ တီႈသုၼ်မၼ်းတႄႉတႄႉ ဢမ်ႇၼၼ်ၵေႃႈ တီႈသုၼ်သွမ်ႈ ၼႆၶႃႈၼေႃႈ။ တီႈပိူၼ်ႈသွမ်ႈ ၼႆၶႃႈၼေႃႈ။ တီႈပိူၼ်ႈမေး ၼႆၶႃႈၼေႃႈ။ တီႈသႅင်ႇမေးၾူၼ်းၵမ်းသိုဝ်ႈဝႃႈ တူၵ်းၼမ်ႉမႃး ၼႆၶႃႈၼေႃႈ။ လၢတ်ႈၼႄၶဝ်လွင်ႈတၢင်း ယဝ်ႉၵေႃႈ ႁႂ်ႈၶဝ်ပဝ်ႇ ၼႆၶႃႈၼေႃႈ။ ဢမ်ႇထုၵ်ႇလီ ပေႃးဢမ်ႇမီးတၢင်းႁူႉပိုၼ်ႉထၢၼ် ၵဵဝ်ႇၵပ်းလွင်ႈမေးၾူၼ်း ၼႆၶႃႈၼေႃႈ။ ဢမ်ႇထုၵ်ႇလီၵႂႃႇယႃႉၶိူင်ႈႁင်းၵူၺ်း ၼႆၶႃႈၼေႃႈ။ ယွၼ်ႉပိူဝ်ႈ ပေႃးဝႃႈပီႈၼွင်ႉၶဝ် ဢမ်ႇယၢမ်ႈၵႂႃႇၵႄႈၶိူင်ႈ ဢမ်ႇယၢမ်ႈၵႂႃႇပိုတ်ႇ ၼႆၶႃႈ ပီႈၼွင်ႉၶဝ်တေၶတ်းၸႂ်သေ ငၢင်ႉငၢင်ႉ ၼႆၶႃႈ။ ပေႃးငၢင်ႉၼႆ မၼ်းၵေႃႈတေႁၵ်းတေတႅၵ်ႇ ၼႆၶႃႈၼေႃႈ။ ယဝ်ႉၵေႃႈ မၢင်ဢၼ်တေမီး တူဝ်သၵႅၼ်ႇၼိဝ်ႉမိုဝ်း ၼႆၶႃႈၼေႃႈ တၢင်းလင် ၼႆၶႃႈ။ ပေႃးပီႈၼွင်ႉၶဝ် မၼ်းတိတ်းဝႆႉယူႇ ၼႆၶႃႈ ပေႃးပီႈၼွင်ႉၶဝ် ပိုတ်ႇၽႃလင်ၸၼ်ဢွၵ်ႇၵႂႃႇၸိူင်ႉၼႆ မၼ်းၵေႃႈတေၶၢတ်ႇ ၼႆၶႃႈၼေႃႈ။ ပေႃးဝႃႈဢမ်ႇမီးတူဝ်ထူပ်းၼႂ်းၵၢၼ်ပိုတ်ႇ ၵႄႈၶိူင်ႈဢွၵ်ႇ ၼႆၶႃႈၼေႃႈ ၵေႃႈယႃႇပေၵႂႃႇၶတ်းၸႂ်ႁဵတ်းႁင်းၵူၺ်း ၼႆၶႃႈၼေႃႈ။ မၢင်ပွၵ်ႈမႃး မၼ်းလႅဝ်ဢိတ်းဢွတ်း ၼႆၶႃႈ ႁဝ်းၶႃႈၵႂႃႇယႃႉမၼ်းသေ ႁဵတ်းႁႂ်ႈမၼ်းလႅဝ်ၼမ်ၵႂႃႇၵေႃႈပဵၼ်လႆႈ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထုၵ်ႇလီၵႂႃႇတီႈသုၼ်မၼ်းသေ ႁႂ်ႈပိူၼ်ႈဢဝ်ဢွၵ်ႇဝႆးဝႆး ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ဢမ်ႇၵႂႃႇၼႂ်းဝၼ်းၼၼ်ႉၵမ်းလဵဝ် ဢမ်ႇၼၼ်ၵေႃႈ ဢမ်ႇတတ်းၾႆးမၼ်း ၼႆၶႃႈၼေႃႈ။ ပီႈၼွင်ႉၶဝ် မၼ်း ၼမ်ႉတဵမ်ယူႇတီႈၼႃႈမၼ်းၵေႃႈ ပီႈၼွင်ႉၶဝ်ၵေႃႈ ဝႆႉယူႇႁဵတ်းၼၼ်သေ မွၵ်ႈ 2-3 ဝၼ်း ဢမ်ႇၼၼ်ၵေႃႈ ပဵၼ်ဝူင်ႈပုၼ်ႉၼႆ ၶိူင်ႈ တိုဝ်ႉတၢင်းတႃႇတေႁဵတ်းႁႂ်ႈၶိူင်ႈႁဝ်းၶႃႈၼၼ်ႉ ပိုတ်ႇတိတ်းသေ ၶိုၼ်းလီမိူၼ်ၵဝ်ႇၼၼ်ႉ ဢႄႇလူင်းၵႂႃႇတႄႉတႄႉဝႃႈဝႃႈ ၼႆၶႃႈၼေႃႈ။ ထိုင် 50 ယဝ်ႉ ၼႆၶႃႈၼေႃႈ။ 30% ၼႆၶႃႈ မွၵ်ႈႁူဝ်ပၢၵ်ႇ 30 50 50 ၼႆၶႃႈၼေႃႈ။ မီးလႆႈၶိုၼ်း 50 ၼႆၶႃႈၼေႃႈ။ ဢမ်ႇမႄးဢမ်ႇလႆႈ 50 ၼႆၶႃႈၼေႃႈ။ မီးသုၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇႁဵတ်းၸွမ်းၼင်ႇတီႈၶႃႈႁဝ်းဝႃႈၼၼ်ႉ ၼႆၶႃႈၼေႃႈ။ ဢမ်ႇလႆႈထွတ်ႇတတ်းၾႆးမၼ်းဢွၵ်ႇ ယဝ်ႉၵေႃႈ ဢမ်ႇၵႂႃႇမႄးတီႈလၢၼ်ႉမၼ်းၵမ်းလဵဝ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တူၵ်းပုပ်ႉ ၼႆၶႃႈၼေႃႈ ယႃႇပေၵႂႃႇပိုတ်ႇသင်သေဢမ်ႇၵႃး ၼႆၶႃႈၼေႃႈ။ ယႃႇပေသွင်ႇၾႆး ၼႆၶႃႈၼေႃႈ။ ယဝ်ႉၵေႃႈ တတ်းၾႆးမၼ်းဢွၵ်ႇ ၼႆၶႃႈၼေႃႈ။ ဢဝ်မၢၵ်ႇထၢၼ်ႇမၼ်းဢွၵ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇ ပေႃးဝႃႈပဵၼ်တီႈႁိူၼ်းႁဝ်းၼႆၵေႃႈ ထုၵ်ႇလီဢဝ်ၽႃႈဢၼ်ႁႅင်ႈႁႅင်ႈ ၼႆၶႃႈၼေႃႈ မႃးၸဵတ်ႉႁႂ်ႈမၼ်းႁႅင်ႈၵွၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးပီႈၼွင်ႉၶဝ် မေႃဢိတ်းမေႃဢွတ်းယူႇၼႆၵေႃႈ ဢဝ်ၵျွၵ်ႉလႄႉ ၼႆၶႃႈၼေႃႈ ၶႆႇၶူင်းမႃးပၼ်ႇသေ ပိုတ်ႇဢဝ်ၵႂႃႇတၢၵ်ႇဝႆႉၵေႃႈလီ ၼႆၶႃႈၼေႃႈ။ တၢၵ်ႇဝႆႉႁႂ်ႈမၼ်းႁႅင်ႈ ၼႆၶႃႈၼေႃႈ။ မၢင်ပွၵ်ႈၵေႃႈ ဢဝ်တီႈပိူၼ်ႈပဝ်ႇၶူၼ်ႁူဝ် ၼႆၶႃႈၼေႃႈ ပဝ်ႇႁႂ်ႈမၼ်းပဝ်ႇဢိတ်းဢိတ်း ၼႆၶႃႈၼေႃႈ။ ယႃႇပေပဝ်ႇႁႅင်း ၼႆၶႃႈၼေႃႈ။ ပေႃးဢဝ်ၵႂႃႇၸမ်ၼႃႇလႃႈ ပေႃးမၼ်းမႆႈၼႃႇလႃႈၼႆ တေႁဵတ်းႁႂ်ႈၶိူင်ႈႁဝ်းၶႃႈလႅဝ် ၼႆၶႃႈၼေႃႈ။ ပဝ်ႇၵႆၵႆ ၼႆၶႃႈၼေႃႈ။ ပဝ်ႇႁႂ်ႈမၼ်းႁႂ်ႇ ႁႂ်ႈၶိူင်ႈမၼ်းႁႂ်ႇၼၼ်ႉ ၼႆၶႃႈၼေႃႈ။ ႁႂ်ႈမၼ်း တီႈဢၼ်ထုၵ်ႇလီၸႂ်ႉၶၢဝ်းယၢမ်းၸိူင်ႉ ၸႂ်ႉလူမ်းမႆႈၸိူင်ႉႁိုဝ် လူမ်းႁွၼ်ႉမၼ်းၼႆႉ လူမ်းမႆႈမၼ်းၸိူင်ႉႁိုဝ် ႁဝ်းပဝ်ႇၼၼ်ႉ ၼႆၶႃႈၼေႃႈ။ မၼ်းမႆႈႁႃႉ မၼ်းဢုၼ်ႇ မၼ်းၵတ်း ၼႆၶႃႈၼေႃႈ။ ႁဝ်းၵေႃႈဢဝ်မိုဝ်းႁဝ်း ႁၢင်ႈႁၢင်ႈတူၺ်း ၼႆၶႃႈၼေႃႈ။ ပေႃးမၼ်းမႆႈၼႃႇလႃႈၼႆၵေႃႈ တေႁဵတ်းႁႂ်ႈၶိူင်ႈႁဝ်းၶႃႈၼၼ်ႉ မႆႈၵႂႃႇသေတီႈတီႈ ၼႆၶႃႈၼေႃႈ။ တေလႅဝ်မိူၼ်ၵၼ် ၼႆၶႃႈၼေႃႈ။ ၶႃႈ။ ဢဝ်ၽႃႈႁႅင်ႈႁႅင်ႈၸဵတ်ႉသေ ပွႆႇဝႆႉသေ ႁႂ်ႈမွၵ်ႈဝၼ်းသွင်ဝၼ်းၼႆၶႃႈၼေႃႈ။ မၢင်ၵေႃႉၵေႃႈ တေဢဝ်ၶိူင်ႈၵႂႃႇၸေႈၶဝ်ႈသၢၼ်ၼႆ ၸိူင်ႉၼင်ႇ ၵူၼ်းမိူဝ်ႈၵွၼ်ႇၶဝ်ယၢမ်ႈႁဵတ်းၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ၸေႈၶဝ်ႈသၢၼ်ၼၼ်ႉ ဝၢင်းၵေႃႈ ပီႈၼွင်ႉၶဝ် ထုၵ်ႇလီတူၺ်းတူၺ်းသေ ၸေႈၼႆၶႃႈၼေႃႈ။ မၢင်ပွၵ်ႈ ဢဝ်မဵတ်ႉၶဝ်ႈ ၶဝ်ႈၵႂႃႇတီႈၸွမ်းႁူး ၸွမ်းဢီႈသင်မၼ်းၸိူဝ်းၼႆႉသေ ဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ ၼႂ်းၶၢဝ်းတၢင်းသၢင်းၵႅၼ်ႇၼႆၶႃႈၼေႃႈ။ လွင်ႈၾူၼ်းတူၵ်းၼမ်ႉတူၵ်းၼႆႉၼႆၶႃႈၼေႃႈ မီးၵၼ်ၵူႈပီၵူႈပီၼႆၶႃႈၼေႃႈ။ ၼင်ႇႁိုဝ်ပေႃးတေဢမ်ႇၵဵင်ႈငိုၼ်းၵဵင်ႈတွင်းၵၼ်ၼၼ်ႉၼႆၶႃႈၼေႃႈ။ ၾၢင်ႉသတိၵၼ်ယႂ်ႇၼမ်သေၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းမီး တၢင်းဝူၼ်ႉတူဝ်ထူပ်းတၢင်းႁၼ် ဢိတ်းဢွတ်းၼႆၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ၼင်ႇႁိုဝ်တေပဵၼ်ၽွၼ်းလီပီႈၼွင်ႉၶဝ် ၼႂ်းၶၢဝ်းတၢင်းသၢင်းၵႅၼ်ႇၼႆၶႃႈၼေႃႈ။ ယႃႇႁႂ်ႈၾူၼ်းတူၵ်းၼမ်ႉတူၵ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ယႃႇႁႂ်ႈလႆႈၵဵင်ႈငိုၼ်းၵဵင်ႈတွင်းၵၼ်ၼႆၶႃႈၼေႃႈ။ ၾၢင်ႉသတိၵၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ သင်ၸိူဝ်ႉၽႂ်ၶဝ်ႈမႃးတဵၵ်းတိတ်း ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းသေၵမ်းၼႆၶႃႈၼေႃႈ။ တေမီးၶလိပ်ႉ ဝီႇတီႇဢူဝ်ႇမႂ်ႇမႂ်ႇၼႆၶႃႈၼေႃႈ မႃးတႃႇသေႇၼႆၶႃႈၼေႃႈ။ ပေႃးဝႃႈတဵၵ်းတိတ်းတၢမ်းဝႆႉၼႆၵေႃႈ တေလႆႈႁၼ်ဢွၼ်တၢင်းပိူၼ်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။